ႁၼ်ၼႃႇ။ ၵူၼ်းတီႈၶိုၼ်ႈၸၢၵ်ႇၶႃႈ ၵူၼ်းၽၢၵ်ႇမႆႉယဵၼ် ပဵၼ်ၸၢင်ႈႁဝ်းၼႆတႄႉ ႁူႉမႃးၼၢၼ်းယၢဝ်းၶႃႈဢေႃႈ။ ၸင်ႇတေၸႂ်ၼေႃႈ။ ဢူၺ်း ၼႆႉ ၶမ်းၼူထၢင်ႇလီပီႈၼႃႇ ယၢမ်းတႃႇလဵဝ်ၼႆႉ ႁဝ်းပီႈထၢမ်ၼွင်ႉသေလႄႈ ၵွႆးၵေႃႈယိင်းဝႃႈ ပီႈယွၼ်းၵွင်ႉယွၼ်းသိပ်း ၶႂ်ႈၸိူဝ်းၶူးဢွၼ်ႇ တူၺ်းယႃႈၵႃႈၵွၼ်ႇ ပီႈဝႃႈ ပီႈဝႃႈၼႃႇ။ မၼ်းသဵင်ၼွင်ႉ မိူဝ်ႈၼွင်ႉပီႈၶဵဝ်မႃးၼႆႉ ပွႆးၼႆႉလၢမ်း တႄႉတႄႉၼႆႉ ႁဝ်းၵေႃႈမီးၶေႃႈသုၵ်ႈၸႂ်ၵမ်ႉထၢမ်ၼွင်ႉသေလႄႈလႄႈ တွင်ႈတီႈမီးၵေႃႉပွင်ၵေႃႉၼႆႉ ၵေႃႉဢၼ်ႁွမ်ပိၵ်ႉၸေးၸွႆႈသူ ဢၼ်တၢင်းပူၼ်ႉမႃးတီႈၼႆႈၼႆႉ မၼ်းသဵင်ၼွင်ႉၼႆႉ တီႈထၢမ်တူၺ်းၼွင်ႉၼႃႇ။ ဢေႃႈၶႃႈ မႃးပႂ်ႉထၢမ်လႆႈတီႈၸႃႉလႃႉမွင်။ တီႈၼႆႈ တႃႇလႆႈ တႃႇလႆႈၼွင်ႉၼႃႇ။ ဝၼ်းၼႆႉ ပီႈသူထၢမ်ႁဝ်းမႃး တေလူဝ်ႇပီႈၸဝ်ႈထၢမ်သေႁဝ်းမႃး ႁိုဝ်ဝႃႈလင်ၶွင်လႃႈ ၵေႃႉၼွင်ႉယင်းပီႈယူႇသၢင်ႈမိူင်းလႂ်ၼႆၼေႃႈ။ ပီႈၵေႃႈပႆႇႁူႉတီႈၵိၼ်တီႈယူႇ ၵူၼ်းမိူင်းတႆးၵေႃႈလႆႈၵိၼ်ႁၼ်တီႈယူႇၼႆႉ။ ပီႈထၢမ်ၼွင်ႉ ႁိုဝ်ဝႃႈမႃးမႃးသဵင်ႈဢၼ်ၼႃႇ ၼွင်ႉယင်းပီႈမႃးယၢင်ႈၸွမ်းၽႃႈ ၼႆႁႃႉၸၢႆးပီႈဢႃႇ ပိုတ်ႇတွင်းထွမ်ႇမႃးငိၼ်းၼႃႇ ပီႈမႃး ပီႈဢႃႇ သိတ်ႉသႃႇ ပွင်ၽေႃႇၵေႃႉတေႃႇၼႃႈ ၸွင်ႇလႆႈမီးတီႈႁိုဝ်လႃႇဝႃႈၼေႃႈ လႃႇမွင်ဢွၼ်ႇ ပီႈထၢမ်ၼွင်ႉ ၼွင်ႉဢွၼ်ႇပီႈ တီႈသမ်ႉၶိုၼ်းတွပ်ႇပၼ်ၶေႃႈၵႂၢမ်းမႃးၶိုၼ်း။ ငိၼ်းၼႃႇလူး ငိၼ်းလူးသူၼေႃႈ မိူဝ်ႈမႃး ယၢင်ႈၶျႃး ၼႆႉၼေႃႈ ၼင်ႈလိူဝ်လူတ်ႉၵႃး တီႈၼေႃႈတႃႇ ႁဝ်းႁႃႁွၵ်ႈၵေႃႉ ပိမ်ႇၶျေႃႉၼင်ႇၵဝ်ႇ ႁဝ်းဝႃႈ ၸိုင်တီႈမႃးဝတ်ႉပွႆးၼႆႉ ၵွႆးဢဝ်သဵင်ၼွင်ႉယိင်းပႃႇလႃႇပဝ်ႇ ႁဝ်းမဝ်ႇမီးၵေႃႉၸွမ်းၵႅတ်ႇၸွမ်းႁႄႉၸွမ်းၶႄ ႁဝ်းၼွင်ႉတီႈလၢတ်ႈၽွႆးၼႆႉၼေႃႈ ပီႈၼေႃႈ ပီႈၼေႃႈၼေႃႈ။ သင်ဝႃႈၼႆၵေႃႈ ပီႈလႃႉမွင် ပီႈထၢမ်ဢဝ်လီလီ ၼွင်ႉၼႆႉ တီႈသဝ်းသေသဵၼ်ႈဝီ မိူင်းၵႆဢႃႈ ပီႈဢႃႈ ဢမ်ႇမိူၼ်ၼွင်ႉပီႈသဝ်းသေမိူင်းတၢမ်ၼႃႇ ၽႆးလႅင်းၼႃႇၵေႃႈ ၵေႃႈပဵင်းၵေႃႈပႃႇလႃႇပဝ်ႇ ႁဝ်းၼွင်ႉယိင်းပီႈမၼ်း မဝ်ႇမီးၽူႈၸၢႆးၽႃႈ။ ၶႃႈမွၼ်လႄႈ ၶိုၼ်းၼႆႉ ၵိုတ်းၵႃႈမီးပီႈၼွင်ႉႁူဝ်ပၢၼ်ၶဝ်ၸဝ်ႈ ႁႃမႅင်ႇၼေႃႈ သူးတၢမ်ၸႂ် ဢေႃႈ ၵျွင်းဝႃႈသူၼႆႉ ၼေႃႈ ၶေႃႈသူပ်းၶေႃႈၵႂၢမ်း ၼႆႉပဵၼ်ၼမ်ႉငိုၼ်းၼမ်ႉၶမ်း ၽေႃႇပဵၼ်မႃးလူင်ပီႈပီႈၼႃႇ။ ပီႈဢႃႇ ၵျွင်းဝႃႈသီႇၶႃႈ ႁၢင်ႈလီၼၼ်ႉၼႃႇ မိူၼ်လႃႉမွင် ပီႈႁဝ်းၼႆႉ ပေႃးပိူၼ်ႈဢမ်ႇၸၢင်ႈ ၵႂၢမ်းႁၵ်ႉလူင်ၼႆႉ ပိမ်ႇဢွၵ်ႇပၢၵ်ႇသူလီလႃႈ။ ဢေႃႈ ပီႈၽၢၼ်ႇႁွင်ႉမႃးၵေႃႈ ၸူမ်းဝႃႈၸူမ်းယဝ်ႉသူဝႃႈ မၼ်းမဵတ်ႉလွမ်မႃးထၢတ်ႈဢႃႇယွင်ႇ မွၵ်ႇလီလွၼ်ႉ ၶိုၼ်ႈပီမိူင်းၼႆႉဢေႃႈၼေႃႈ။ ၵူၺ်းၵႃႈ ၼွင်ႉယိင်းပီႈႁဝ်း တိုဝ်ႉၸႂ်တိုဝ်ႉၶေႃး ၼႆႉၼေႃႈ ပီႈၼွင်ႉၸၢင်ႈသေဢဝ်ၸၢႆးပီႈၸွင်ႇမွၵ်ႇ ပီႈၼွင်ႉႁေႃပၢႆၶဝ်ၸဝ်ႈ ဢွၵ်ႇငိုၼ်းယဝ်ႉ သူၸွင်ႇမႃးလၢတ်ႈၸူးၵၼ်ၼႃႇ သူၸွင်ႇမႃးလၢတ်ႈၸူးၵၼ်ၼေႃႈ ပီႈၼွင်ႉ ဢေႃႈ ပီႈၼွင်ႉ။ ဢၼ်ၼႆႉ လွင်ႈဢၼ်ၸွႆႈဢဵၼ်ၸွႆႈႁႅင်း ၸွႆႈႁၵ်ႉၸွႆႈပႅင်း ပီႈၼွင်ႉၼႆႉ တိုၼ်းၼမ်ၸွင်ႇၵၼ်။ ၶႃႈပီႈၼွင်ႉလႆႈမႃးၺႃးၵၼ်ၵေႃႈ ပဵၼ်တၢင်းၸူမ်းသိူဝ်းယူႇ မွၼ်းသႅင်ဢေႃႈ။ သင်ဝႃႈၼႆ ပီႈလႃႉမွင် ပီႈၼႃႈ ၼွင်ႉတိုၼ်းၸႂ်ၵႂၢမ်းသိုဝ်ႈၵႂၢမ်း လၢတ်ႈလၢႆလၢႆတၢင်းၶိုၼ်းၼႆႉ ၼွင်ႉပီႈဢႃႇၸႃႇ ၵူၺ်းၵႃႈ ဢမ်ႇလႆႈမီးၵေႃႉလႂ်ၼိုင်ႈ မႃးဢုပ်ႇမႃးထွၵ်ႇၶႆႈသူၵၼ်။ ဢၼ်ၼႃႈၼႆႉ ႁၼ်တီႈႁၼ်ယဝ်ႉ ၵူၺ်းၵႃႈ ၸၢႆးပီႈဢႃႇၸႃႇ သူသမ်ႉပဵၼ်ပေႃးၼႂ်းပိူၼ်ႈၼၼ်ႉ ၵႂၢမ်းႁွမ်ၶႆႈၼႃႇ ပီႈႁွမ်မႃး။ တူၵ်းဢွၵ်ႇ လိၼ်ထုင်ႉမိူင်းပၢတ်ႇ ယူႇဝႃႈလႃႈ ၵူၼ်းၸၢႆး ပီႈတေလႆႈၶူတ်ႉယွတ်ႈၽၢတ်ႇယၢတ်ႇ ယူႇလုၵ်ႈမဵၼ်ႈႁႅၼ်း တူၵ်းၶူဝ် ၼႃႈ ၼႃႈၼေႃႈ။ သင်ဝႃႈၼႆ ပီႈပီႈဢႃႈ မၼ်းသႅင်မႃး ပီႈပီႈၸႂ်ယီႈ သူၶုၼ်မီးမီးၵေႃႈ ႁဝ်းဢဝ်ယဝ်ႉၼေႃႈ ပီႈဢိူၺ်းၼေႃႈ။ ဝႃႈမၼ်းသႅင်မႃး ပီႈၼႃႈ ပီႈၼႃႈ ပုတ်ႉထၼမီးသီလႅင်ၵေႃႈ ၽူႈဢၼ်တီႈၶွတ်ႇၼၵ်း ပုတ်ႉထၼဢၼ်ပီႈ မီးၵွၵ်းလႅင် မၼ်းဢၼ်လီမႃးတေႃႇ တႃႇၼၶမ်းပီႈႁဝ်း။ လဝ်ႈပီႈဢၼ်ၸဝ်ႈ ၶႃႈမႆႈတူၺ်းလူးၼေႃႈ ပိူၼ်ႈၵတ်းဝႃႈၵတ်းယဝ်ႉ ပီႈဝႃႈ သႅင်ၼွင်ႉယၢမ်းပီႈႁဝ်း ပီႈၵူၺ်း ၵုမ်ႇၼၼ်ႉၵေႃႈ လဵဝ်ၵူၺ်းၼေႃႈ ပီႈလဵဝ်။ ပီႈၵေႃႈ ပီႈၼၼ်ႉၵေႃႈ ယဝ်ႉၼႃႇ။ ဢိူဝ်ႈ ဢီႈၼွင်ႉသင်ဝႃႈႁဝ်း လႆႈမီးပီႈၽူဝ် တွၼ်ႈႁၼ်တွၼ်ႈၼႆႉ ၼွင်ႉပဵၼ်လုၵ်ႈမေးပိူၼ်ႈၼႆ တီႈတိုၼ်းဝႃႈဢမ်ႇၽၢတ်ႇ ဢမ်ႇလႆႈပီႈဢိူၺ်း ၼွင်ႉတေသမ်ႉၼွၼ်းၵွၼ်ႇ ဢမ်ႇလႆႈၶႆႈၵွတ်ႇ သဵင်ၼွင်ႉတေသမ်ႉ ဢမ်ႇမႃးပွႆႇပၼ် ႁႂ်ႈမၼ်းလႆႈၽၢတ်ႇဢွၵ်ႇမႃး ႁိုပ်ႈၺႃးသိူဝ်ႈသေၼေႃႈ ပီႈဢိူၺ်းၼေႃႈ ၼေႃႈ ၼေႃႈ။ ၸဝ်ႈၼႆႉ တေလၢမ်းဝၢင်းပီႈ လၢတ်ႈၵႂႃႇၶႃႈၼႆႉ ပီႈဢမ်ႇၵဵၵ်ႈၼႆၵေႃႈ ၸႂ်ယႃႇပေငဝ်ၼႃႇ။ သမ်ႉဝႃႈၶုၼ်သၢင် လၢမ်းဝၢင်းပီႈ ဢမ်ႇသမ်ႉဢၢၼ်းဢဝ် ၼႆၵေႃႈ သဵင်ၼွင်ႉယိင်းပီႈ ၶွင်ၼိုင်ႈပၼ်လဝ်ႈယူႇၼေႃႈ ပီႈပၼ်ၼႃႇ။ ပီႈလၢတ်ႈၵႂႃႇ လၢတ်ႈမႃး ပီႈၵူၼ်းၼၢင်းႁႃပီႈဝႃႈၼေႃႈ ၼုမ်ႇၼေႃႈမၼ်းပီႈ ၸၢႆးလႃႉမွၵ်ႇ ၶမ်ႈၶိုၼ်းၼႆႉ သူပီႈမႃးသိုပ်ႇမိူဝ်းယူႇၵႆႁဝ်းလႃႈၼႆၵႃႈယဝ်ႉ။ ၵူၸၵ်းႁူႉ ၵူလႆႈႁၵ်ႉသူလႆႈဢဝ်ၼႃႇ။ လႄႈ ပီႈဢၼ်ဝႃႈႁဝ်း တီႈဢၼ်ၶႃႈမႃးၶႅၼ်းၼႆႉ မႃးႁူပ်ႉၺႃးၵေႃႈၼေႃႈ ပီႈၸၢႆးလႃႉမွၵ်ႇ ၼုမ်ႇမႃး ႁဝ်းလၢတ်ႈသူပီႈယုမ်ႇဢမ်ႇယုမ်ႇ ၼႆၵေႃႈ ႁဝ်းတေတိုၼ်းမၢတ်ႈၼႃႈ ၶုၼ်ပီႈတၢင်းတႅင်တၢင်းတူဝ် သူပီႈၼွင်ႉမၢတ်ႈဢမ်ႇမၢတ်ႈ ၼႆၵေႃႈ ၵႂၢမ်းလၢတ်ႈႁဝ်းတေပေႃးတၼ်းမႃး ပီႈၸၢႆးလႃႉမွၵ်ႇ ၶဝ်ၼႆႉပဵၼ်ၸဝ်ႈၶမ်းၽူဝ်ယဝ်ႉၼႃႇ ယဝ်ႉၼႃႇၼေႃႈ။ ၸိူင်ႉၼႆ မႃးၸွႆႈ။ သွင်ဝၼ်းၼႆႉ သမ်ႉပဵၼ်လၢႆၶုၼ်ၸၢႆးမႃး ပဵၼ်လၢႆပႃးလႃႇၼေႃႈ ပီႈႁဝ်းယင်းၸွမ်းၵၼ်။ ၼႃႈမွင်ပီႈၼႃႇၼေႃႈ မႃးဝတ်ႉပွႆးၼႆႉ မႃးတႃႇလႆႈၵေႃႈ ၸွမ်းၵၼ်ၼႃႇ ထႅင်ႈၼႆႉ ဝႃႈၼၢင်းၶႂ်ႈထၢမ်မၼ်းလႃႇ။ ပီႈလၢတ်ႈၼႄၼွင်ႉၸႅင်ႈၸႅင်ႈဢေႃႈ ၼွင်ႉဝၼ်းပီႈၵေႃႈ သမ်ႉထၢမ်ထႅင်ႈ ပေႃးပီႈဢမ်ႇတွပ်ႇ ၼႂ်းၶမ်ႈၶိုၼ်းၼႆႉ ၶုၼ်ပီႈၶဝ်ၵေႃႈ ၵိၼ်ၶႃႈပီႈယႃႈၽေႃႈ ၶဝ်ပီႈၵိၼ်ၵျေႃႇ ၼွၼ်းၼၢင်းယိင်းဢွၼ်ႇသူ သမ်ႉႁဵတ်းၵေႃႉတေမဝ်း။ ႁဝ်းတေပေႃးပီႈၸၢႆးလႃႉမွင်ဢွၼ်ႇၼႃႇ ၶုၼ်ပီႈပေႃႈယွၼ်ႇပၼ်လိၵ်ႈငၢၼ်းၼၢင်း မီးဢၢင်ႈသၢင်ႈပွတ်း သဵၼ်ႈဝီၼႆႉ ႁၢမ်းပႃႇလႃႇပဝ်ႇ မိူၼ်လဝ်ႈၶႃႈ ယင်းၵိုၵ်းလုၵ်ႈလွႆ တီႈႁဝ်းၵေႃႈဢမ်ႇသွၼ် ၼမ်ၼမ်မွၼ်ႇၼႃႇ ပီႈတိုၼ်းလၵ်းၵွၼ်ႇသူ ဢမ်ႇႁၵ်ႉၼႆၵေႃႈၼေႃႈ လႃႉမွင် ၶုၼ်ပီႈလူလႄႈၼႃႇ လႄႈၼႃႇၼေႃႈ။ ပီႈၼွင်ႉၸဝ်ႈၼႃႇ ပီႈၼွင်ႉႁၵ်ႉပီႈ သင်ႁူ ပဵၼ်ၸဝ်ႈၼႃႇ တႄႉၶႃႈ။ သင်ဝႃႈၼေႃႈ ဢၼ်ပီႈၼႃႇႁူႉတႄႉၵေႃႈ မိူၼ်ၵၼ်ယဝ်ႉ ပီႈဝႃႈ သင်ဝႃႈၼေႃႈ ဢၼ်ပီႈၼႃႇႁူႉတႄႉၵေႃႈ မိူၼ်ၵၼ်ယဝ်ႉၼႃႇ ပီႈၸၼ်ႁဝ်းမႃးၺႃးသူၵူၼ်းလဝ်ႈ ပီႈ ဢမ်ႇပၼ်ၼွင်ႉပီႈပဵၼ်တၢင်းၶီတၢင်းမဝ်းၼႃႇ မွၼ်ႇၼႃႇသႅင်။ သဝၢတ်ႇတီႇၶႃႈ ပီႈၸၢႆးလႃႉမွင်ၼႃႇ ႁဝ်းလႆႈလၢတ်ႈလႅၼ်ၵေႃႈ ၶိုၼ်းလၢတ်ႈလူင်းၵႂႃႇယူႇၶႃႈၼႃႇ။ သင်ဝႃႈတေလူဝ်ႇၼႆတႄႉ ယွၼ်းၼွင်ႉပီႈလၢတ်ႈၵႂႃႇ ဢွၵ်ႇပၢၵ်ႇၵႂႃႇမၢၵ်ႇၽႆး ၸပ်းလႅပ်ႈတီႈၼႆႈသေယဝ်ႉ လဝ်ႈၼွင်ႉယိင်းၼုမ်ႇၼုမ်ႇဝႃႈၼေႃႈ ပီႈၵူၼ်းၼွင်ႉၶမ်းမႃးၼႅင်ႈ။ ၼွင်ႉယိင်းတႄႉ ပေႃးမၼ်းပဵၼ်ၼၢင်းၼွင်ႉလၢတ်ႈၵႂႃႇ ၸိူင်ႉၼၼ်ၼေႃႈ။ ပဵင်းထုင်ႉမိူင်း ငႃးသဵၼ်ႈလီ တီႈလီၵေႃႈလီ တီႈၼႂ်းလုၵ်ႈၸၢႆးပိူၼ်ႈၵေႃႈယဝ်ႉ ပဵၼ်ႁူဝ်လူင်ပိူၼ်ႈမႃး ၵႅတ်ႇဢွၼ်တၢင်း ယဝ်ႉဢွၼ်တၢင်း။ သင်ဝႃႈၼႆယဝ်ႉၼေႃႈ ဢၼ်ပဵၼ်ဢႃႈ သင်ယၢပ်ႇၼၼ်ႉၼႃႇ ပိူၼ်ႈလႃႇလႆႈမႃးပွင် ႁင်းၵေႃႈပဵၼ်ပီႈၼႆႉ သဵင်ၸဵတ်းမိူင်း ပိူၼ်ႈယင်းၸိုင်ဝၢင်းယဝ်ႉ ၸိုင်ဝၢင်း။ သႃႇယႃႇၵေႃႈပဵၼ်ပီႈႁဝ်းတႄႉ ၽူႈၶႂ်ႈၶၢင်ႈ ႁူမ်သူႇၼွင်ႉၶမ်း ၵူႈဝၼ်းၵူႈၶိုၼ်းယဝ်ႉပီႈ ႁူမ်ငိုၼ်းႁူမ်ၶမ်း ႁူမ်သူႇၼွင်ႉယိင်း ပီႈတမ်းမႃးသၢင်ႈယူႇ ၶႃႈ မီးမဵတ်ႉတႃႇဝၼ်း ၸႂ်ႁၵ်ႉ ပဵင်းသဵၼ်ႈႁဵဝ်ႈ ၸႂ်တႄႉၼေႃႈ။ သင်ဝႃႈၼွင်ႉဢွၼ်ႇပီႈၼႃႇ ႁၵ်ႉသူသၵ်းဢမ်ႇလႆႈပီႈ ၽႃႉႁၵ်ႉပီႈဢွမ်ၵေႃႈမႆႈၵွၼ်ႇၼႃႇ ၵေႃႈယႃႇၵႃႈပေႃးၶႂ်ႈမႃးၶႅၼ်းတၢင်း သိူဝ်ႈလၢႆးမၢၵ်ႇတုမ် ၸႅၼ်ႇသႃႇယႃႇပီႈယၢမ်းၼႆႉ ႁွမ် ယႃႇၼႆႉ ၶမ်းၼွင်ႉယိင်းပီႈၼႃႇ တေလႆႈယွမ်းၵွပ်ႈသူယဝ်ႉၼၢင်းဢိူၺ်း တေလႆႈယွမ်းယွၼ်းသူယဝ်ႉၼၢင်းဢိူၺ်း ႁဝ်းဝူၼ်ႉပေႃးႁိူဝ်ႈပီႈပေႃးဝႃႈ ၶမ်းၼွင်ႉယိင်းပီႈယင်း ၸိုင်ၸွႆႈသဵၼ်ႈသႃႇ သဝၼ်ႇၼႆႉတီႈၼေႃႈ မိူၼ်သေၶႃႈ ၵၢၼ်ယၢၼ်သဵင်ၼွင်ႉၽၢတ်ႇ တီႈႁေႃတီႈႁိူၼ်းၼွင်ႉယိင်းပီႈၼႆႉတႄႉ ၶိုဝ်းၶမ်းၼွင်ႉယိင်းပီႈၸပ်း ၶိင်ႇၸီႉၼင်ႇၼိူဝ်ၵႃႈ ထမ်ႇမၼွင်ႉယိင်းပီႈၼေႃႈ ၼွင်ႉမႃးၼႆႉ မီးႁႃႈႁူၵ်းၵေႃႉသေၶႃႈ ၵွႆးၵႃႈ မႃးလႆႈၽေႃႇႁွတ်ႈပွႆးႁွတ်ႈငႃႈလၢမ်းၼႆႉ ၼႆတီႈၶမ်းၼွင်ႉယိင်းပီႈ သမိသၵ်ႉတႃႇဢွၼ်ႇပွင်ႁူမ်ႈၶၢင်ႈ သွင်ၼႆဝႃႈၼႃႇ။ ဢေႃႈ ဝႃႈၼႃႇ။ သဝၼ်ႇၼႆႉ တီႈမွၼ်းသႅၼ်ၵေႃႈ ပဵၼ်ၼွင်ႉၼႃႇ မိူၼ်ၼင်ႇလႃႈမွင်တီႈသူတီႈ မိူင်းတိင်ႇယၢၼ်ႇ မိူင်းပၢၵ်ႇ ပုၼ်ႈႁၼ်ၼမ်ႉၼမ်ႉၶူမ်ငၢႆႈ တီႈၼႆႈ ဢမ်ႇလႆႈမီးၵေႃႉလႂ်ၼိုင်ႈၼႃႇၼေႃႈ သူၼေႃႈ။ ၵွႆးၵေႃႈမႃး ၵေႃႉလဵဝ်ၼိုင်ႈၵွႆးၼေႃႈ လူလွႆၵေႃႈၶႅပ်းၶၢင်ႈ ၼေႃႈ ၵေႃႈတႅင်ႇယဵပ်ႇယၢင်ႇၸၢႆး ပႃႇလႃႇပဝ်ႇႁႃပီႈၼၼ်ႉ ႁၼ်ၼေႃႈ ၼေႃႈ။ သင်ဝႃႈ တူၺ်းလူၸၵ်းဢွၼ်ႇ တွၼ်ႈပၢၼ်ၼႆႉ တီႈသီႇၶျႃႇ ၵၢၼ်ယၢၼ်ၶမ်းၼၢင်းပီႈ တီႈဝႃႈႁၢမ်ႈမႃးပႃႇလႃႇပဝ်ႇ ၼွၼ်းႁူၼီႈလုၵ်ႈမဵၼ်ႈ ၸၢႆးၵေႃႈပဵၼ်တီႈ ၸိုင်ၵေႃႈပေႃးလႆႈၼွၼ်းၽၼ်ႁိုဝ်။ ဢၼ်ၼၼ်ႉၼႆႉ ႁဝ်းႁၵ်ႉသူတီႈၼႃႈၶမ်းဢိူၺ်း ႁဝ်းႁၵ်ႉသူတီႈၼႃႈၶမ်းဢိူၺ်း ႁဝ်းဝူၼ်ႉပေႃးႁိုဝ်ယဝ်ႉ ပီႈၶမ်းၼုမ်ႇလုၵ်ႈမိူဝ်ႈၸွႆႈသဵင်ႈၼႃႈသႃႇလူး။ သင်ဝႃႈ သတွၼ်ႇတွၼ်ႈပၢၼ်ၼႆႉ ပႃႇလႃႇပဝ်ႇ မဝ်ႇမီးၵေႃႈၶႅပ်းၶၢင်ႈ ၼႃႈႁၢင်ႈယၢမ်းမႃး ၶမ်ႈၶိုၼ်းၼႆႉၼႆတီႈ ႁဝ်းပီႈႁၵ်ႉသူယဝ်ႉၶမ်း လုၵ်ႈမိူဝ်ႈႁႂ်ႈယႃႇပွင်ပူႇ။ ၶမ်းမႃးၼူၼ်းၼႆႉ လုၵ်ႈမေးပိူၼ်ႈႁိုဝ်လႃႇ ဢေႃႈၼႆႉ ၶမ်းၼူၼ်းၼႆႉ လုၵ်ႈမေးပိူၼ်ႈႁိုဝ်လႃႇ ယၢမ်းတႃႇလဵဝ်ၼႆႉ ႁဝ်းဝႃႈတႄႉ ဢေႃႈၼႆႉ ၸွၼ်ႇၶႂ်ႈမႃးယဝ်ႉမႃး ဢုပ်ႇ ၸွၼ်ႇၶႂ်ႈယွၼ်း ၸုပ်ႇယွၼ်း လၢတ်ႈယွၼ်း ၸႃႇ ၵၼ်ယဵၼ်တၵ်ႉတႃႇတဵဝ်း ဢေႃႈ တဵဝ်းၼေႃႈ။ သင်ဝႃႈၼွင်ႉဝၢၼ်ပဵၼ်ၼႃႇ ပီႈၸဝ်ႈယၢၵ်ႈတူၺ်းၼႆႉတႄႉ မိူဝ်ႈယုမ်ႇၵေႃႈလီႁၵ်ႉၵေႃႈပီႈ မိူဝ်ႈတိၵ်းတိၵ်းၵေႃႈ ႁဝ်းပီႈလီႁၵ်ႉၼႃႇၼေႃႈ။ ၶႅၼ်းၼႃႇ တေႃႇပဵၼ်ပၵ်းလူင်လုၵ်ႈၸၢႆး ပိူၼ်ႈမၢၼ်ႇမၢၼ်ႇ ႁဝ်းလႆႈတၢင်းၶီႈ။ ဝႃႈယႃႇၼေႃႈ ၶမ်းမႃးႁၢင်ႈဢီႈၼေႃႈ ယိင်းပီႈဢၼေႃႈ ဢၼ်မိူဝ်ႈၸၢႆးၵေႃႈ ပဵၼ်ပီႈႁွမ်ႁႃယၢၼ် ပီႈႁေႃတီႈႁိူၼ်းၼႃႇ တီႈလွင်ႈလုၵ်ႈလွင်ႈမေး ဝၼ်းဢေႇၵေႃႈ ႁပ်ႉမႃးလုၵ်ႈလွႆး ဢဝ်ပီႈမႃးလႄႈ ၽႅဝ်တီႈပွႆးတီႈလၢမ်း တီႈမီးၼွင်ႉၶမ်း ၼုမ်ႇယိင်းၵေႃႉလဵဝ်ၵွႆးဢဝ် ဢေႃႈ ၼႆႉမႃးလႄႈ ၺႃးၼွင်ႉၶမ်း ၼုမ်ႇယိင်းၵေႃႉလဵဝ်ၵွႆး။ ၸိူၼ်းၶႃႈ ၸိူၼ်းၶႃႈ တီႈတလႃႇမွင်ၼႃႇ။ သမ်ႉဝႃႈၼႆ တီႈပွၼ်ႉတွၼ်ႈသူၵေႃႈ လွတ်ႈၵႃႈထၢမ်ပဝ်ႇၼႃႇ ၼႃႈမွင်ၵေႃႈပဵၼ်ပီႈၵေႃႈ လွတ်ႈၵႃႈထၢမ်မႄႈပဝ်ႇ မေႃမီးတီႈမၼ်ႈယႃႇ သတ်ႉတႃႇၵေႃႈယူႇႁူမ်ႈ ပွင်ႇယိင်ႈထွင်ႇတေပဵၼ်ၼႃႈႁိူၼ်းတူၺ်း။ ဢမ်ႇမႃးယုမ်ႇလွႆၼွင်ႉယိင်း ပီႈႁဵၼ်းပီႈၸႂ်ပီႈၶေႃး ၶႂ်ႈပျေႃႇလၢတ်ႈဢုပ်ႇဢွၼ်ႇၼႃႇ ပၼ်ပီႈမဵဝ်းၸႂ်ႁိုဝ်ထႅင်ႈဢပီႈ တေႃႇလွင်ႈတၢင်းႁၵ်ႉႁဝ်း ႁၵ်ႉသူၼႆႉ ပဵၼ်ဝၢၼ်ႈႁႅင်းမၼ်းၼႃႇၵေႃႈမီးယူႇတႃႇသေႇ ၼႂ်းၼွင်ႉမွၵ်ႇၸမ်ၵေႇၶမ်းသႂ်ႇၼူတ်ႈ မေႃ ၼေႃႇၶမ်းၶိုၼ်းၼႆႉ ၸၢႆးပီႈႁဝ်းၵေႃႈမွင်းယူႇ တီႈၶႄႇၸႂ်ၶႂ်ႈႁဵတ်းၸဝ်ႈႁဵတ်းၽူဝ်ၼႃႇ ၼေႃႈ။ သမ်ႉဝႃႈၼႆ တီႈၼေႃႈ မွၼ်းသႅၼ်ၵေႃႈပဵၼ်ဝႃႈၼႃႇ တူၵ်းတၢၼ်ႇယႃႇပုၼ်ႈၽွၼ်း တွၼ်ႈႁဝ်းႁၵ်ႉသေလႄႈ ပဵၼ်ၼႃႈႁေႃၼႃႈႁိူၼ်းၼႃႈယိင်းၼေႃႈ ႁွင်ႉဢဝ်ၼွင်ႉယိင်း ပီႈႁဵတ်းၼူၼ်ႉၼီႉ လုၵ်ႈမီးပီႈၼွၼ်း ဢိူမ်ႈၶၢင်ႈဢူဝ်ႈမၢၼ်ႇမၢၼ်ႇ ၼႆႉတီႈၼေႃႈ ၺၢၼ်ႇတေႃႇၺၢၼ်ႇ ဢဝ်ယူႇၶမ်းၼွင်ႉယိင်းဢၼ် ပီႈၼွင်ႉပႆလဵၼ်ႈ ၵေႃႈပဵၼ်လႆႈမၼ်းမႂ်ႇလႄႈ ၵႃႈယႂ်ႇၵူဝ်တူဝ်ၵေႃႈၵူၼ်းၼႃႈလဵဝ်သိူဝ်း။ ဢူၺ်း ယႃႇၼႆႉ ယႃႇမႃးတွင်း ၶႅပ်းၶွင်လဵဝ်ၼႆႉ သူၼွင်ႉယိင်းဢႃႈ ပီႈၼႆႉတီႈ ႁဵတ်းထႅင်ႈတၢင်းၼမ်ႉလႆ တႆႈၽိူင်းယဝ်ႉ ပီႈလိူၼ်ၸူးလုၵ်ႈၸၢႆး ပိူၼ်ႈသီႇဢဝ်မႃးဝႆႉ ပိူၼ်ႈသီႇႁဝ်း ၶၢမ်ႇႁၢင်ႈတိင်ႇယဝ်ႉ ႁၵ်ႉႁၢင်ႈ။ သမ်ႉဝႃႈၼႆ တီႈသီႇၶႅဝ်ဢၼ် ၶမ်းၵေႃႈပဵၼ်ၼွင်ႉပီႈ ႁဝ်းတီႈၶီႈၵွမ်ႈ ပေႃးလႆႈလွမ်ပွင်ႁၢင်ႈ ဝူတ်ႈႁၢင်ႈ ၵၢမ်ႇတႃႇၼမ်ယမ်။ ၶမ်းမႃးယုမ်ႉထိူင်းႁၢင်ႈလီ ပီႈၸွၼ်လႆႈႁၼ်လႆႈတူၺ်း ဢူၺ်း ႁွၼ်ၶမ်းၶိုၼ်းလႆႈလိုၼ်းၼွင်ႉယိင်း ပီႈဢိူၺ်းၼႃႇ ၶိုၼ်းဢႃႇလၢတ်ႈမွၵ်ႇယၢင်ႇ ပၼ်ပီႈႁဝ်းလႄႈ ၸင်ႇႁႂ်ႈပဵင်းဢႃႇၵႃႈယိူဝ်ႈ ၵေႃႈ ဝၼ်းၼၢင်းဢႃႇသင်ႇပွတ်းဢႃႇၵႃႈယိူဝ်ႈ ၼႃႇ။ ၵႂႃႇၼႆႉ တေထွမ်ႇၵေႃႈထွမ်ႇၵွၼ်ႇဝႃႈ ယႃႇမွင်ပီႈၼေႃႈ ဢၼ်ၶမ်ႈၶိုၼ်းၼႆႉ သဵင်မႃးယင်းၵေႃႈ သူမ်ႈၼႅၼ်ႈၼၼ်ႉၼႃႇ ယၢမ်းၶႃႈၼၢင်းလီမႃး ႁူပ်ႉသီႇလီမႃးႁၼ်။ ႁၵ်ႉၵေႃႈႁၵ်ႉၼင်ႇၵၼ်ယဝ်ႉၼႃႇ။ ဢၼ်ၼၼ်ႉၼႆႉ ၸၢႆးပီႈသႃႇ ဝၢင်းမိူဝ်ႈၶုၼ်ပီႈပႆ ၶဝ်ႈပွႆး ၶဝ်ႈလၢမ်းမိူဝ်ႈယၢမ်း လုၵ်ႈဝၼ်းၼႆႉ ပီႈၼွင်ႉၵေႃႈ ပွၼ်ႈၶဝ်ႈလဵင်ႉၸွႆႈ သင်ႇၶုၼ်ပျေႃႇ ၸိုင်ႈၼိုင်ႈၵူၺ်းၵူၺ်း။ ငၢမ်းဝၢင်း ပီႈမိူဝ်ႈၼႆႉ ပီႈဢဝ်ပီႈမေႃလၢတ်ႈမေႃၶႆႈ ပီႈၼႆႉၼေႃႈ ၸဝ်ႈပွၼ်ႈၶဝ်ႈၸဝ်ႈ ၼေႃႈလဵင်ႉၽၵ်းလၢမ်းဝၢင်း ဢၼ်ၶုၼ်ပီႈသင်ႇလႃႇ သဵင်ၼၢင်းယိင်းဢၼ်ထၢမ်ပီႈလွႆ။ ဢေႃႈ ၸဝ်ႈပွႆး လဵင်ႉသူၼမ်ႉသႅင်ၼမ်ႉငိုၼ်းၼမ်ႉၶမ်းႁႃပီႈၼေႃႈ။ ဢေႃႈ ဝႃႈလႃႈၵေႃႈၼေႃႈ ၸဝ်ႈပွႆးလဵင်ႉသင်ၼိုင်ႈယွၼ်းပိုင်ႈယႃႇယႃႇ ပေႃးမႃးမႃးၼႂ်းၶမ်ႈၶိုၼ်းၼႆႉ သူလၢတ်ႈၵႂၢမ်းပီႈမႃးဝၢၼ် သူလၢတ်ႈၵႂၢမ်းၼႆႉၼေႃႈ ပီႈမေႃယွမ်းယေႃႈယွၵ်ႇ ၵဝ်လုၵ်ႈၵူၼ်းၽၢၼ်လႃႈၼေႃႈ လႃႈၼေႃႈၼေႃႈ။ ပီႈၼွင်ႉႁဝ်း တေဢဝ်ယဝ်ႉလၢႆလၢႆ ၸႂ်ယွၵ်ႇလၢႆလၢႆ ပဵၼ်ၼႃႇ။ ၼႆႉၼႆႉ လၢမ်းဝၢင်းပီႈဝႆႉ သူပီႈၵိၼ်သင်ၵူၺ်းၵူၺ်း မႃးၽႅဝ်ၼႂ်းပွႆးၼင်ႇဢၼ်ပီႈယွၼ်းထၢမ်ၼႃႇ။ လဵဝ်တွၼ်ႈတႃႇၼႆႉယႃႇ တီႈႁိူၼ်းတီႈလုၵ်ႈမီးပိမ်ႇလႆႈမီးၵေႃႈ ပေႃးၼၼ် ဢၼ်မိူဝ်ႈဝၼ်းၼႆႉ ၶုၼ်ပီႈၵိၼ်ဢီႈသင်ၵေႃႈ ၶိုၼ်းမွၵ်ႇၶိုၼ်းလၢတ်ႈၼႄၼႃႇ။ ပီႈၼွင်ႉပီႈတေထၢမ်ၵႂႃႇ တွၼ်ႈတႃႇၸဝ်ႈတႃႇၼၶဝ်ၸဝ်ႈ ႁူင်ၶဝ်ႈၽၵ်းလဵင်ႉသူပီႈဝႃႈၼႃႇ မဵဝ်းၸိုင်ႈၼင်ႇၸၢႆးၸွင်ႇမေႃၵႂၢမ်းမေႃပိၼ်ႇမေႃ ယၢမ်းမိူဝ်ႈၽွင်းလုၵ်ႈဝၼ်းၼႆႉပီႈ ပေႃးဝႃႈၶုၼ်ပီႈႁဝ်းလႆႈၵိၼ်ထႅင်ႈၼေႃႈ ၼိူဝ်ႉမူသႃႇပႃႇၶူဝ်သၢဝ်ၵျေႃႇ ၼႆၵေႃႈၼေႃႈ ၼွင်ႉဢွၼ်ႇပီႈယွၼ်းလၢတ်ႈဢုပ်ႇတေႃႇ ထေႃႇၶႆႈသူပီႈႁဝ်းၵႂႃႇ။ ယွၼ်းဢပုရိ ၼွင်ႉႁူၼ်ၸႅင်ႈလႅင်း လၵ်းလွင်ႈပဵင်းၸႂ် ပီႈၶိုၼ်းလၢတ်ႈမႃးပၼ်ၼႃႇ သူပီႈၵိၼ်ၶဝ်ႈၽၵ်းဢီႈသင်ဢႃႈ ပေႃးၼၼ်ၼေႃႈ မိူဝ်ႈၼႆႉ မိူဝ်ႈၼႆႉ။ ၸႂ်လီၶႃႈ ပီႈၸၢႆးလႃႈမွင်ၼႆႉ ၼွင်ႉဢိင်ၵေႃႈ ပဵၼ်ငိၼ်းၸူမ်းငိၼ်းသိူဝ်းယဝ်ႉ။ မိူဝ်ႈၼႆႉ ႁဵတ်းသင်ပီႈပႆမႃးသူပ်းလီသဵင်ဝၢၼ် ပီႈမေႃလၢတ်ႈပေႃးထၢၼ်ႇၼႆၼႆႉ ၶိုၼ်းလၢတ်ႈၼႄၼွင်ႉမႃးၶႃႈလႄႈၼႃႇ။ ၸိူဝ်းမၼ်းသႅင်ဢၼ်ၼႆႉ ဢၼ်ပီႈၼွင်ႉၸဝ်ႈတႃႇၼႃႇၶဝ် ပီႈၼွင်ႉၸဝ်ႈသၵႃႇ ပီႈၼွင်ႉၸဝ်ႈဝေႇယႃႇဝိၸႃႇၶဝ်ၼႆႉ ဢၼ်လႆႈႁဵတ်းၶဝ်ႈလီၽၵ်းဝၢၼ်လဵင်ႉၶဝ်ၼႆႉ သွင်ဝၼ်းသႅင် ပႂ်ႉထူပ်းပႂ်ႉယိၼ်းလူးၼႃႇ။ ဝႃႈဝႃႈ မွၼ်းသႅင်ၵေႃႈ ပဵၼ်ဝႃႈ ပီႈၼႃႈ တူၵ်းၵႃႈဝၢၼ်ႈၼႆႉၼႃႇ ၼႃႇ ၼႃႇ ၼႆႉ ပီႈၼွင်ႉၸဝ်ႈတႃႇၼႃႈ ပီႈၼွင်ႉၸဝ်ႈသႃႇၵႃႇၶဝ် ႁဵတ်းၼႃႈပၼ်ၽၵ်းၸူးၼႃႈ ပတိသၼ်ႇၵူႈ ၶေႃႈလူင် မွၵ်ႇၸမ်ပေႇ ၽႆးၸွင်ႇ မၢႆၼႃႇ ပႂ်ႉထွမ်ႇ ပႂ်ႉမၢႆ ပႂ်ႉၸွင်ႇ ဢေႃႈ ၸဵမ်ၵႆႈၶႃႈ။ ၸွင်ႇဝႃႈ ဝၢၼ်ႈၼႆႉၼႃႇ ၼႃႇ ၶဝ်ပဵၼ်ၽၵ်းလူင်ၵမ်ႇၽႃႇ ပိုၼ်းမိူင်းဢဝ် ပီႈၶမ်းမၼုမ်ႇၼုမ်ႇမွၼ်ႇ ပီႈပေႃႈၼႆႉ ၶဝ်ဝႃႈ ပီႈၵိၼ်ယမ်ႉသေဢဝ်လႆႈၵေႃႈ ဢေႃႈ ၼႆႉမၼ်းၶႅမ်ႉတွၼ်းၼေႃႈ လူၼ်ႉဝၢၼ် ဢွၼ်ႇယိင်း ပီႈမႃႇယႃႇတွင်းလူး။ ဢေႃႈၶႃႈ ဢေႃႈၶႃႈ။ သဝၼ်ႇ ပီႈၼွင်ႉၸဝ်ႈတႃႇၼႃႈႁဝ်းၼၼ်ႉ ၸိုင်လႆႈ ႁဵၼ်းၼႃႈယိၼ်းမႃးၼႆႉ ဢေႃႈ ၼႆႉၶမ်းၼုမ်ႇၼုမ်ႇမွၼ်ႇ ပီႈမၼ်းၶႅမ်ႉတွၼ်းၼႅၼ်ႈၼႃႇၼႃႇ ၸိုင်ႁၢင်ႈလူင်လဵင်ႉၼႆႉၵၼ် ထႃႈၵူဝ်တူဝ်တွၼ်းႁဝ်းၵေႃႈ ၸိုင်ႁဝ်းပေႃးလႆႈမႃးႁူမ်ႈပွင်ၼုမ်ႇ ၶဝ်ၶဝ်ၼၼ်ႉ ပဵၼ်ၵေႃႉပွင်ပူႇ။ ဢၼ်ၼႃႈယိၼ်းၼႃႈသူး တွၼ်ႈႁဝ်းဝႃႈၵေႃႈ ပဵၼ်ပီၼႆႉတႄႉ ၼမ်တႄႉၼမ် သူဝႃႈ ၵွႆးၵႃႈ မီးဝႆႉၼႂ်းၼႃႈႁႃႈႁူၵ်း မီးၼႂ်းၼွႆႉ တႅမ်ႈဝၢၼ် သႅင်ၼွႆႉယိင်း ပႆတွင်းမၢႆၼႃႇ။ ဢေႃႈၶႃႈ ဢေႃႈၶႃႈ လၢတ်ႈၶႃႈလႄႈ။ သႃႇထုလူႇ ပီႈၼွင်ႉၸဝ်ႈတႃႇၼႃႈၶဝ် ႁႅၼ်းပၼ်ႁဝ်းမႃးၼႆၼေႃႈ။ ယႃႇဝၼ်းၶႃႈၼူၵ်ႉယၢင်း ပီႈၵၢင်ၵႆႇပၢၼ်ၼႃႇ ႁႅမ်ႁိၼ်ၼိုင်ႈသႂ်ႇထႅင်ႈၼႃႇပီႈ ၼမ်ႉမၼ်းၵေႃႈဢမ်ႇႁႅင်ႈ ၵိၼ်ယၢင်ႇပၼ်တွၼ်ႈႁဝ်းၵိၼ် သူ။ ပီႈမႃးလႅၵ်ႈဝၢၼ်ၶႃႈၼေႃႈ။ သဝၢတ်ႇတီႇတီႈ ၽၵ်းဢူင်းသၽႃႇဝ မၢၼ်ႇမၢၼ်ႇၼႆႉ ႁဝ်းၶႃႈမိူဝ်ႈပီမႃး ဝၼ်းၼႆႉ ၵႅၼ်ႇပွမ်ယိူင်း ၽၵ်းယိူင်းလၢႆးသီၼွင် ၵိၼ်ယဝ်ႉၵမ်းၼႆႉ ႁဝ်းၵေႃႈပီႈဝႃႈပီႈဢေႃႈၼႆႉ ပေႃးလႆႈမႃးလူႇၽူပ်ႉၺႃး တွၼ်ႈသူၼွင်ၶမ်း ၼုမ်ႇလႃႇလိုၼ်းၼႆႉ လႃႇလိုၼ်း။ သဝၢတ်ႇၼွင်ႉဝၢၼ်ႇပီႈၼႃႇ လုၵ်ႈမိုဝ်းမီးၵေႃႈ ယႂ်ႇၼႅၼ်ႈတဵဝ်းၼေႃႈ။ ဢူၺ်း ၵေႃႈႁဝ်းၵီႈၸိုင် လႆႈၵိၼ်ယမ်းၽွင်ႈ ၶိင်ႇပၢၼ်ၶႅၵ်ႇယၢမ်းၶိုၼ်း။ ဢူဝ်ႈ ပီႈၼႆႉ ၵိၼ်ၼမ်ၶႃႈ ၼမ်ၶႃႈ ၸွင်ႇဝႃႈမေႃလၢတ်ႈၶႃႈၼႃႇၼေႃႈ။ မႃးလွတ်ႈၼႃႇ။ ၵိၼ်ၸႂ်ၸိူင်ႉၼၼ်ၶႃႈ မေႃဢုပ်ႇၶႃႈဢေႃႈ။ ဢေႃႈ ၼႆႉ လိုၼ်းၼၢင်းလီႁင်းငၢမ်း မိူဝ်ႈယၢမ်းတွၼ်ႈႁဝ်းၵေႃႈ ပဵၼ်ၽီမႃးလႆႈၵိၼ်ယမ်းၼႆတႄႉ ၵွႆးၵႃႈႁိုဝ် လႆႈၵိၼ်ယမ်းၵုမ်ႇၼွင်ႉၶမ်း ၼႃႈၼုမ်ႇသေၶႃႈ။ ဢၼ်ၼႆႉၵေႃႈ ၼွင်ႉၼုမ်ႇၵၼ်ယႃႇ ပီႈႁဝ်းပႆႇပဵင်းသဵင်ႈႁဵဝ်ႈ ၸႂ်ၼေႃႈ ဢေႃႈ ၼေႃႈ။ သဝၼ်ႇဢွၼ်ႇပီႈၼႃႇ ပီႈလႆႈၵိၼ်သေၸိူင်ႉၼႆ ပဵင်းၸႂ်ပဵင်းၶေႃး ပဵင်းပေႃးယဝ်ႉ လႆႈၶမ်းၼုမ်ႇၼုမ်ႇဢွၼ်ႇ ၶဝ်တီႈၵိၼ် တီႈလႃႇၼေႃႈ ၵွႆးၵေႃႈ မွင်ႇမွၼ်ႇၸႂ် ပီႈလိုမ်းမႃးထၢမ်ၼိုင်ႈ။ ဢေႃႈၶႃႈ ဢေႃႈၶႃႈ ထၢမ်ၶႃႈ။ ဢူၺ်း ၸမ်မူႇလူဝ်ႇ ၸူႉၸူဝ်ႈပိူၼ်ႈ ပီႈ ယႃႇမႃး တီႈလဵဝ်ၼႆႉ ဢၼ်တွၼ်ႈသူၼွင်ႉယိင်း ပီႈၵိၼ်ထႅင်ႈၽၵ်းဢီႈမဵဝ်း ၸင်ႇႁိုဝ်မႃး။ သဝၢတ်ႇၼႆႉ တီႈသေၶႃႈ ၵၼ်ယၢၼ် သႅင်ၼွင်ႉယိင်း ပီႈၼႃႇ မွၵ်ႇပီႈသဵင်ႈသဵင်ႈလႄႈၼႃႇ လၢတ်ႈၼႄပီႈသဵင်ႈသဵင်ႈလႄႈၼႃႇ ဢွၼ်ၵဵင်း မွၵ်ႇမူႇၶူင်းဢႃႇပႃႇ။ ဝေႇယႃႇၼႆႉ တွၼ်ႈႁဝ်းပီႈႁဝ်းၼွင်ႉ ၸိုင်လႆႈၵိၼ်ၶဝ်ႈၵုမ်းယုမ်ႉၸူးပီႈလေႃးၼွင်ႉၼေႃႈ ၸဝ်ႈတႃႇၼၶဝ် တေႁဝ်းလၢတ်ႈၼႄၼွင်ႉႁဵတ်းၸဝ်ႈပီႈ ၶဝ်ဢႃႇၵွင်ႉၵပ်းၵၢႆႇ ဢၼ်တွင်းသူၼွင်ႉ ၸိုင်လႆႈၵိၼ်ယမ်ႉမႃးၼႆႉ ဢေႃႈ ၼႆႉပဵၼ်ၽၢႆႇလဵဝ် ၸႂ်ႁိုဝ်ၼိုင်ႈ ႁဝ်းပိုင်ႈတႃ ၽၢႆႇသူၼွင်ႉမွၼ်းသႅင် ဢေႃႈ ၼႆႉၶမ်းၼုမ်ႇၵိၼ်ထႅင်ႈၽၵ်းၵူႈလႃႈ ပၵ်းၵႅင်ၼႆႉၼႆႉၼေႃႈ။ ဢေႃႈၶႃႈ ၸူမ်းလီၶႃႈ ပီႈၸၢႆးလၢၼ်ႉၼႃႇ။ မွၼ်းသႅင်ၼွင်ႉၼႆႉ ၼွင်ႉပီႈလႆႈၵိၼ်မႃးသေ သပုၼ်းၼုမ်ႇၼုမ်ႇၶၢဝ်ၶၢဝ် ပဵၼ်သၢဝ်သိုဝ်ႈပီႈလီႁၵ်ႉ ပီႈပဵင်းၼႆႉၼႆႉၼေႃႈ ၶိုၼ်းလၢတ်ႈပီႈပီႈလႄႈ။ ဢေႃႈၶႃႈ ပႂ်ႉထွမ်ႇၶႃႈၼႃႈ။ ပီႈဢိူၺ်း လီလီ သွမ်းသွမ်းယဝ်ႉ လွမ်းသူလၢတ်ႈပၼ်ႁဝ်းမႃး ႁူဝ်ၵၼ်ငၢၼ်းငၢၼ်းယဝ်ႉ သႅၼ်သၢဝ်ယိူင်းၼၢင်း မီးထွမ်ႇသႃႇ သႅင်လၢင်းၸွမ်းၼႃႈ သူပီႈၵိၼ်ၶဝ်ႈၽၵ်းဝၢၼ်။ ဢလူဝ်း ပီႈဢဝ်ထၢင်ႇလူင်ၵမ်ႇၽႃႇ ၼႂ်းႁဝ်းၵေႃႈ ယၢမ်ႈထွပ်ႇမႁၼ်ၼႃႇ ဢၼ်ၼႆႉ ပၢႆႁွင်ႈပႃး ထႅင်ႈဢဝ်ၼႂ်းလူင်ၼူၵ်ႉယၢင်း ပီႈႁဝ်းလႆႈၵိၼ်ယဝ်ႉၼင်ႇ ဢၵျၢၼ်ႇပွႆႇဢၢမ်းၼေႃႈ ပီႈပၢႆ။ ပီႈဢႃႇၶႃႈၼႆႉ ပီႈၸဝ်ႈၵိၼ်ၵႂႃႇၼမ်ၼႃႇ တီႈၼင်ႇဝႃႈ ပၢႆႁွင်ႈပႃးထႅင်ႈၼေႃႈ ၼိူဝ်ႉသိူဝ်ႁႃႉၼေႃႈ ၼိူဝ်ႉမီႁႃႉ ပီႈဝႃႈ မိူဝ်ႈၵႆႈသႅင်ၼႆႉ ဢဝ်ၼၢင်းၶႄႇထၢမ်မႃးၸႃႉ။ ပီႈလႆႈ ႁူင်းတႄႉ ပီႈလႆႈၵိၼ်ၼေႃႈ ပီႈလႆႈၵိၼ်လဵပ်ႈမိုဝ်းပၼ်ၵွႆးဢိူဝ်ႈၼႃႇ။ ထၢမ်ပီႈႁႄႉဝႃႈ ၵိၼ်ၵေႃႉလဵဝ်ၼိုင်ႈၵူၺ်း ၸဝ်ႈပွႆႇလဵင်ႉသူၼႆႉ ၸၢႆးပီႈမဵတ်ႉတႃႇၵေႃႈဢမ်ႇၶဵင်ႇ ဢမ်ႇပဵင်းတီႈၼေႃႈ လဵင်ႉႁဝ်းၼွင်ႉမဵဝ်းလဵဝ် ဢိူဝ်ႈၼေႃႈ ပီႈဢိူၺ်း ၶမ်ႈၼႆႉ ၶမ်ႈၼႆႉၼေႃႈ။ သင်ၼႆ တီႈထွမ်ႇၵေႃႈထွမ်ႇၵွၼ်ႇဝႃႈ ၼုမ်ႇၼုမ်ႇမွၼ်ႇၼမ်ႉဝၢင်း ပီႈဢၼ်ၼႃႇ ႁဝ်းတေဢမ်ႇၸႂ်ႈၵိမီး ၼႂ်းပၢတ်ႇၶူဝ်မဵဝ်းၸုင်ႇၶုၼ် ပီႈဝႃႈၼေႃႈ ႁဝ်းတေၵိၼ်ယွတ်ႈၽၵ်းၶဵဝ်။ ဢၼ်ၼႃႇမိူဝ်ႈလဵဝ် ပီႈတွင်းလီၼႃႇ ၼင်ႇတီႈလၢတ်ႈလွင်ႈမႅင်ႇပၼ်ၼဝ်ၼႃႇ ပီႈၼႃႇပႃႈၼႃႇ။ ပီႈဢၼ်ၼႃႇဝၼ်း ပီႈႁဝ်းတီႈ ၵိၼ်လုၵ်ႈဝႆႉလၵ်းၼၼ်ႉဝႃႈၼေႃႈ ႁဝ်းဝႆႉပွင်ႇဝၢင်းၶူဝ်ၼႃႈပီႈၵွၼ်ႇၼႃႇၶႃႈ။ ႁဝ်းဝႃႈၼွင်ႉတေလၢတ်ႈပၼ်ပီႈႁဝ်းၼႃႇ ပီႈဝၢၼ်ႈမိူဝ်ႈဝၼ်းၼႆႉ ႁိုဝ်လႆႈၵိၼ်ၸိူင်ႉသူၼေႃႈ ၶွင်တေႃႇႁဝ်းၼွင်ႉမႃးၵေႃႈ ၵႆႇလူႉသူမၼ်းဢမ်ႇသၢင်ႈတေႃႇ ၼုမ်ႇၼွၼ်းၼိူဝ်ၼႃႈတွင်းလႄႈ ႁဝ်းၼွင်ႉတေလၢတ်ႈပၼ်ပီႈယၢမ်းၼႆႉ ၼုမ်ႇၼွၼ်း ၶိုၼ်းပီႈတွင်းဝႆႉၼႂ်းၸႂ်ၶႃႈလႄႈၼႃႈ လႄႈၼႃႈၼေႃႈ။ သွင်ဝၼ်းၼႆႉ တီႈပီႈၸၢႆးလႃႉမွင် ပီႈဝႆႉ ၼွင်ႉတေၵိၼ်သေၶွၵ်ႈၼႆႉၵေႃႈၼေႃႈ ပီႈမၢၵ်ႇႁိၼ်ၵႅင်သူၺ်။ ၵွပ်ႈပိူဝ်ႈၽၵ်းလူင်ၵမ်ႇၽႃႇ ၸဝ်ႈတႃႇၼၶဝ်ၼၼ်ႉ ဢမ်ႇလႅဝ်ၼွင်ႉမွၼ်းၼႃႇသႅင် ၼေႃႈ သမ်ႉမိူဝ်းလဵင်ႉတႃႇလႃႉမွင်ၶုၼ်ပီႈႁဝ်းၵူၺ်း။ သင်ဝႃႈၼႆ တီႈပီႈဢႃႇၸွၼ်ႇဝၼ်းသႅင်ဝၼ်း ၼွင်ႉပႆႇလႆႈမႃးၼၼ်ႉဝႃႈ ပီႈၼွင်ႉတီႈလႂ် ၼွင်ႉဝႃႈသႅင်ဝၼ်းၵိၼ်တီႈႁိူၼ်းၼႃႇ။ လွႆလုၵ်ႈၶွင်ပိူဝ်ႈႁဝ်းၼွင်ႉၵိၼ်ဝႆႉၽၵ်း ၶွင်ၶီႈၶွင်ၶႅင် ၼွင်ႉၼႅင်ႇဢွၼ်ႇ ၸႃႉမူဝ်းၵႆႇသီႇ ႁဝ်းတေၵိၼ်ဢမ်ႇမိူၼ်ပီႈၵူၼ်းလီလူင် မိူဝ်ႈၼႆႉ မိူဝ်ႈၼႆႉၼေႃႈ။ ၶဝ်ၵေႃႈၵိၼ်ၽၵ်းဝၢၼ်ယူႇ ၶဝ်ၵေႃႈၶႂ်ႈၵိၼ်ယူႇ ဝၼ်းသႅင်။ သင်ဝႃႈၼႆ တီႈပီႈႁၵ်ႉၼွင်ႉပီႈသၢမ်မီး ပေႃးပီႈဢမ်ႇထီႇၼႆၵေႃႈ သူလဵင်ႉႁဝ်းလူး။ ႁႂ်ႈမီးႁူၵ်းမီးဢိူဝ်ႈၼေႃႈ ၽၵ်း။ ပေႃးၼၼ် ၽၵ်းၼွင်ႉသၢမ်မီး ၽၵ်းမႃးပီႈႁူၵ်းမီးယႃႈ ႁဝ်းႁူမ်ႈၵုမ်မႃးသူ ၼေႃႈ လၢတ်ႈၼႄလွင်ႈမႃးလိပ်းမီးဝႃႈ ၸွင်ႇၼွၼ်းလႃႈမွင်ၶုၼ်ပီႈတေၶႂ်ႈပွင်။ ဢွင်ႇ ပွႆးၼႃႈသူလႄႈ ႁဝ်းသွင်ၶိုၼ်းမႃးၶႂ်ႈၺႃးၵၼ် သွင်တီႈၽွၼ်းမိူဝ်ႈလႃႈ ႁၵ်ႉပီႈၽၵ်းၼွင်ႉႁဝ်း ႁူမ်ႈပွင်ၵၼ် သွင်တီႈၽွၼ်းမိူဝ်ႈလႃႈ မွင်ၼႂ်းပီႈၽွၼ်းၼၼ်ႉၼေႃႈ မိူဝ်ႈၼႆႉ မိူဝ်ႈၼႆႉၼေႃႈ။ ၶႃႈၼႃႈ ၽၵ်းၵၼ်ၶႃႈ ဝႃႈၼၼ် ၼွင်ႉယၢမ်ႈၵိၼ်ၶႃႈ။ ဢၼ်ယၢမ်ႈၵိၼ်ၶႃႈ ပီႈၸၢႆးလႃႈမွင် ၽၵ်းၼွင်ႉပီႈယၢမ်ႈၵိၼ်ၼေႃႈၶႃႈ။ ဢေႃႈ ဢၼ်ၼၼ်ႉတႄႉ မိူဝ်ႈယၢမ်ႈၵိၼ်ၵေႃႈ ယၢမ်ႈၵိၼ် ဢေႃႈ ၼွင်ႉဢိူၺ်း။ ဢေႃႈၶႃႈ ၼႆ ပေႃးပီႈၸၢႆးလႃႈမွင်ၶဝ်လဵင်ႉႁဝ်းၵေႃႈ ႁဝ်းတေယၢမ်ႈၵိၼ်ၼေႃႈ၊ ပေႃးဢမ်ႇလဵင်ႉႁဝ်းၵေႃႈ ႁဝ်းဢမ်ႇယၢမ်ႈၵိၼ်ၶႃႈ။ ၶႃႈ ၶႃႈ ၼႆ သုမ်ႇႁူႉလႃႈ မီးႁၢင်ႈၶၼ်ၼူၵ်ႉယၢင်း ၵၢင်ၵႆႇပၢၼ်ႇ ႁဝ်းဝႃႈၼႆ။ ဢေႃႈ ပေႃးၼၼ်ၼႆ ပေႃးပီႈၸၢႆးလႃႈမွင်ၶဝ် လၢတ်ႈႁဝ်းမႃးၼႆ ၼွင်ႉၵေႃႈလႆႈၵိၼ်တူၺ်းဢဝ်ဢိတ်းၶႃႈ မိူဝ်ႈၵႆႈ။ ဢေႃႈ လႆႈၵိၼ်။ ဢေႃႈ လႆႈၵိၼ်ဢဝ်ဢိတ်းၶႃႈ။ မၼ်းၸႂ်ႈဝၢၼ်လီဝၢၼ်တူၺ်းၼေႃႈ။ ဢေႃႈ ႁဵတ်းၼၼ်ၶႃႈယဝ်ႉၼႆ ပီႈၸၢႆးလႃႈမွင်ၼႆ ၵူၺ်းၵႃႈ ပီႈဢဝ်ၶဝ်ႁဵတ်းၵေႃႈၵိၼ် တူဝ်ၼွင်ႉႁဵတ်းၵေႃႈၵိၼ်ၼမ်ၶႃႈၵႃႈၼႆ ၼွင်ႉၵေႃႈယၢမ်ႈၵိၼ်ဢေႃႈၶႃႈ။ ၵူၺ်းၵႃႈ သွင်မၼ်းတေၸႂ်ႈ ၼိူဝ်ႉၼူၵ်ႉယၢင်းတူဝ်လဵဝ် တႄႉဢမ်ႇႁူႉၶႃႈၼႄႇ။ ႁူႉလႄႈ ၶႃႈဢဝ်ၵိၼ် မီးသွင်ၶွၼ်ႇၶႃႈ ပီႈၼွင်ႉၵိၼ်ၵေႃႈၶွၼ်ႇၶွၼ်ႇယူႇ ဝၼ်းၼၼ်ႉ မိူဝ်ႈၵႆႈၼႆႉ။ ႁူႉၶႃႈလႃႈ။ သင်ဝႃႈၼွင်ႉပီႈ မိူဝ်ႈၵႆႈၼွင်ႉပီႈလႆႈၵိၼ်ၽၵ်းငႃးဝၢၼ်ၼေႃႈ ပီႈၵေႃႈတေလူပဵၼ်ၶွႆၵၼ်ဢႃးလႃး ၶဝ်ထႃႈၼွင်ႉယိင်းဢႃး ပီႈၼေႃႈမႃးမွၵ်ႇမႃးၶႆႈ ဢေႃႈ မွင်မွင်ၸၢႆးႁၢင်ႈပေႃး လႄႈဢၢမ်းသူယဝ်ႉၼိုင်ႈ။ သဝႃႇထွမ်ႇၵတ်းၵတ်းလႄႈ ပီႈၼေႃႈ မၢတ်ႈၸႅင်ႈၸႅင်ႈ ဢဝ်ၶဝ်ၼႆႉ သိၵ်ႈသေႃးႁူဝ် သူၼွင်ႉယိင်းဢႃး ပီႈဝႃႈၵိၼ်ယၢမ်းၼႆတီႈ ဢေႃႈ လႆႈပဵၼ်ထႅင်ႈ ဢေႃႈ ပဵၼ်ၽၵ်းၵဝ်ႈၽၵ်းၼိုင်ႈလဵဝ်ၼႆႉ ၽၵ်းဢႃႇယွတ်ႈၶဵဝ် တီႈၸႂ်တီႈၼႆႈ မီးတီႈၼႆႈ ၼမ်ႉထွင်ႇ ၸွင်ႇၵၢင်ၼႃႈ ပီႈတၢင်ႇၼႃႈ။ ၸူမ်းၶႃႈ ၸူမ်းၶႃႈ ပီႈၸၢႆးလႃႈမွင်။ ၸဝ်ႈဝႃႈၼႆ တီႈသေၶႃႈ ၵၢၼ်ၺၢၼ်ႇ သဵင်ၼွင်ႉယိင်း ပီႈပၢၵ်ႇဝႃႈ မိူဝ်ႈၵႆႈ ၶုၵ်းၼႆႉ လဵၵ်ႉပီႈၼေႃႈ သႂ်ႇၶူတ်ႉမၢၵ်ႇႁိၼ်ၵႅင်ၼႆႉ ၼုမ်ႇၼုမ်ႇဢွၼ်ႇ ၶႅင်ၶမ်ႈၼုမ်ႇႁဵဝ်ႈၶူဝ်မေႃႇ ၼႃႇ။ ဢေႃႈၶႃႈ လႆႈလႆႈၶႃႈ။ ဢၼ်ၼႃႈတွၼ်ႈႁဝ်းဝႃႈတႄႉ ဢေႃႈယႃႇၼႄႇ ၶမ်ႈၼူႉထႃႈၼွင်ႉယိင်းပီႈၼႃႇ ၶွင်ဝႃႈမဵဝ်းၼၼ်ႉ ပဵၼ်ထႅင်ႈ ပေႃးမၢၼ်ႈၶဝ်ႁွင်ႉၼႆတႄႉ ပဵၼ်ဝႃႈ ၶႃႈယူႇသူႁဝ်းႁူႉယူႇႁူႉၵွၼ်ႇ ဢွၼ်ႇသဵင်ၼွင်ႉမွၼ်း သဵင် ပီႈဝႃႈ။ ၸူမ်းၶႃႈ ၸူမ်းၶႃႈ ပီႈ။ သဝႃႇၼေႃႈ ဝႃႈၼႆ ပီႈၼႆႉတီႈၼေႃႈ တူဝ်ၵႃႈတႃႇၵၼ်ၼမ်ၼမ်ၵေႃႈ ၵူၼ်းတၢင်းသူႇသေလႃႇ မႃးၸူးႁဝ်းၼွင်ႉဢိူၺ်း ပႆႇလူၶမ်းလဝ်ႈၼွင်ႉယိင်း ပီႈၼႃႇ ဢမ်ႇလၢတ်ႈၵႂႃႇယဝ်ႉ သဵင်ႈသဵင်ႈဢဝ် ပီႈၼႃႇ ၵဵင်းၶျေႃးၼုမ်ႇသေၶႃႈ ပေႃးသူၵေႃႈ ႁဝ်းၵေႃႈလီယဝ်ႉ ၶမ်းၼုမ်ႇၵၼ်ယဝ်ႉ ပီႈႁွမ်မူတ်းတႃႇၵၢမ်ႇမႃးၵၼ်ယဝ်ႉၼႃႇတႄႉ။ ၸူမ်းၶႃႈယဝ်ႉ ပီႈၸၢႆးလႃႈမွင်ဢိူၺ်း။ ဢၼ်ၼၼ်ႉၼႆႉ ယိင်းဢိူၺ်း သူၶဝ်ဝႃႈၵေႃႈ ၼေႃႈ ၶမ်ႈၶိုၼ်းၼႆႉ ၸႂ်ၶႂ်ႈယွၼ်းၼႃႈ ၶိူင်ႈၶူဝ်းၶိူင်ႈလဵင်ႉ ၽၢၵ်ႇပၼ်တီႈမၼ်းတီႈၵုမ်းၵၼ်ၵွႆး ဢဝ်သူၵၼ်ၼႃႇၵွႆး။ ဢေႃႈ ပီႈၸၢႆးလႃႈမွင်ဢိူၺ်း။ ဢူၺ်း ဢၼ်ၼႆႉ ၶမ်းယုမ်ႇလွႆး ႁၢင်ႈလီႁၢင်ႈငၢမ်း မိူဝ်ႈယၢမ်းမႃး ၶမ်ႈၶိုၼ်းၼႆႉ ဢၼ်ပီႈၼွင်ႉႁဝ်းဝႃႈ လႆႈမီးလွင်ႈသူႇၶျႃႉ သူႇၸႂ်ယဵၼ်ၸႂ်ႁႅင်းၼႆၼႆႉၵေႃႈ လီၶႃႈယဝ်ႉ ၸူမ်းမႃးၶႃႈယဝ်ႉၼေႃႈ။ ဢၼ်တွၼ်ႈႁႃႈပီႈၼွင်ႉၼႆႉၵေႃႈ ပဵင်းႁၵ်ႉၵၼ်ႁႂ်ႈပေႃးတေႃႇ ပဵၼ်ပေႃႈသၢင်ႈမႄႈသၢင်ႈယူႇ ပျေႃႇပျေႃႇသေယဝ်ႉ သူသူတွင်းၸွႆႈႁဝ်းပီႈႁဝ်းၼွင်ႉၵမ်းလဵဝ် ၶႃႈလႃႈ ၶႃႈလႃႈၼေႃႈ။ သင်ပေႃးၼႆၵေႃႈ မႃးပီႈၸၢႆးလႃႈမွင်ၸွင်ႇပေႃး ၼေႃႈ မူၼ်ႈၼူၼ်ႉမႃးလႄႈ ၺႃးၼွင်ႉယိင်းဢွၼ်ႇ ၽွင်းမိူဝ်ႈယၢမ်းၼႆႉ ၼုမ်ႇၼုမ်ႇဢွၼ်ႇဢႃႇပီႈ ၼေႃႈ ၼွင်ႉယိင်းဢွၼ်ႇၼႆႉၵေႃႈ ၸွမ်းၸႂ်ဢႃႇ ၼႃႈၶဝ်ၽၵ်း ၵၼ်ၼႃႇ။ ဢၢႆႈပီႈႁဝ်းၵေႃႈ မီးၼမ်ႉၸႂ်ၽြႃးတႄႉလႃႈ ႁူမ်ႈပႃးၼမ်ႉၸႂ်ၽြႃး သႅၼ်ၼႃႈၵႂၢင်ႈ ပီႈၼွင်ႉၽူႈၶႂၢင် တေႃႈလဵဝ် ၼွင်ႉယိင်းပီႈမီး လွင်ႈတၢင်းႁၵ်ႉမျႃႉယႃႇ ၵေႃႈမႃးမၼ်း သွင်ၵေႃႉႁႃႁူမ်ႈပွင်ၵၼ်ၼႃႇ။ ၼေႃႈ ၼႆႉၽၵ်းပီႈၽၵ်းၼွင်ႉမၼ်းၵေႃႈၼေႃႈ တုင်းဢႃႇတၼ်ႇတူႇ သူလႄႈဢၵုမ်းၵၼ်ၼေႃႈ ၶမ်ႈၼႆႉ ၶမ်ႈၼႆႉၼေႃႈ။ ၼမ်ႉၸိုၼ်ႈၼမ်ႉသႂ် ၼႂ်းၵၢင်ၶိုၼ်း ပဵၼ်ၸိူင်ႉႁိုဝ်။ သင်ဝႃႈၼႆၵေႃႈ သူပဵၼ်မဵဝ်းလီမဵဝ်းၵႂၢင်ႈယူႇၼႃႇပီႈဢႃႈ။ သူၵေႃႈမိူဝ်ႈလဵဝ် လၢတ်ႈပၼ်ႁဝ်းတူၺ်းယူႇ သီၶျွင်ႇသီၶျႃႇ။ သူၵေႃႈပဵၼ်ၼႆႉၵူၼ်း ပဵၼ်ငဝ်းသႃႇသၼႃႇ ပဵၼ်ၼႆႉၵူၼ်းမျၢတ်ႈၵေႃႈၼႆလီ။ မိူဝ်ႈၼႆႉမိူၼ်ၼင်ႇ ၼၢင်းဝၢင်း ပီႈႁဝ်းလၢတ်ႈမႅင်ႇ ၼွင်ႉဝႃႈၼေႃႈ ၸၢႆးပီႈဢဝ် ၼမ်ႉၸႂ်ၼမ်ႉၶွၼ်ႇ ၸွမ်းပွတ်ႈၸႃႇမႃးသီ လီဢဝ်ၼႃႈပီႈၼႃႈသႅင် ၼွင်ႉၸူမ်းၼႃႈသီ ၸူမ်းမႃးၶႂ်ႈသီ။ ပေႃးၼၼ် ၼၢင်းဝၢင်း ပီႈႁဝ်း ပေႃးလီဢွင်ႇယႃႇ ပဵၼ်သီသိတ်ႉၸႃႇ ပွင်ႇဝၢတ်ႈၽေႃႇ သမ်ႉတေႃႇၼႃႈ ၵၼ်ၼၼ်ႉဝႃႈ ပီႈ ပေႃးၸိူင်ႉၼၼ်ၵေႃႈ ႁၢမ်ႈၶၢႆလူမ်ႈၼႆၼေႃႈ ပီႈၶၢႆလူမ်ႈ။ ၵေႃႈတေပဵၼ်ၶၢႆလူမ်ႈ ပေႃးလႅင်းၵႂႃႇ ၼၼ်ႉၵေႃႈ ၸွမ်းယဝ်ႉ ၸွမ်းယဝ်ႉ ပေႃးၸိူင်ႉၼၼ်ၵေႃႈၼေႃႈ ပီႈၸၢႆးလႃႉမွင်ႇ ဢၼ်ၼၼ်ႉမႃး ႁဝ်းယုမ်ႇသူယဝ်ႉၼေႃႈ ပီႈၼႆႉၵေႃႈ ၵမ်ႈပၼ်တီႈၶၢပ်ႈမိူဝ်းၼွႆႉၵေႃႈ သုတ်းၸူဝ်ႈသုတ်းပၢၼ် လႃႉမွင်ႇ ပီႈတၢင်းၼွင်ႉ ဢမ်ႇၽၢတ်ႇဢမ်ႇလွႆး ပိူင်တိင်ႇယၢၼ်ယဝ်ႉၼေႃႈ ယဝ်ႉၼေႃႈၼေႃႈ။ ႁဝ်းပီႈၼွင်ႉ လႆႈႁၵ်ႉလႆႈပႅင်းၵၼ် လႆႈၸဝ်ႈလႆႈလၢတ်ႈတေႃႇၵၼ် ယၢပ်ႇၽွင်ႈၶႃႈ။ ၵူႈၼႆႉ တီႈပီႈၼွင်ႉႁဝ်းၶဝ် ဢၼ်ႁူဝ်ပၢႆၵေႃႈ ဢၼ်လႆႈၸႂ်ဢိင်ပၼ်ႁႅင်းႁဝ်းပီႈၼွင်ႉၼႆႉၵေႃႈ မီးတၢင်းၶိုၼ်ႈၽၢၼ်ၸႂ်သေ ႁႂ်ႈပေႃးလႆႈယူႇလီၵိၼ်ဝၢၼ်ၼႂ်းၵၢၼ်ၵိၼ်ၼႆႉ မႂ်ႇသုင် ၵူႈၵေႃႉ ၸူမ်းလီၶႃႈ ပဵၼ်ဢၼ် ယိၼ်းၸူမ်းယႂ်ႇၼမ် ၶွပ်ႈၸႂ်ၼႂ်းပီႈၼွင်ႉၶဝ် ဢၼ်လႆႈမႃးပၼ်ဢဵၼ်ပၼ်ႁႅင်း ထႅင်ႈပၼ်တၢင်းမူၼ်ႈတၢင်းပျေႃႇႁႃပီႈၼွင်ႉၼႆႉၼေႃႈ မႃးၸွႆႈႁႅင်းထႅင်ႈၺၢၼ်ႇႁဝ်းၶႃႈၵေႃႈ ပဵၼ်ၸူမ်းယႂ်ႇၸူမ်းၼမ်တႄႉၶႃႈၼႆႉ။ ၵေႃႈထွမ်ႇ ၵေႃႈထွမ်ႇ ၵွၼ်ႇၼုင်ႈၼုမ်ႇမွၼ်ႇ သူၺ်ႇယွင်ႇ မွၵ်ႇၵွင်ႈ ၵီႈမႃး မိူဝ်ႈယၢမ်းၼႆႉဢိူၺ်း။ ၼႂ်းတီႈႁိုဝ်ဝႃႈ သၢဝ်တႆး ၼမ်ထၢၼ်ႇၼႆႉ မၢဝ်ႇတႆးၼႆႉ ဢဝ်ၶဝ်ႈယဵတ်ႇၼႃႇၵေႃႈ ပဵၼ်မွႆႈၸွမ်းၸႂ် ပဵၼ်ယွၼ်ႉသႁႃႉၼႆႉ သယွင်ႇၼႃႇၼႆႉ ထၢမ်မႃးမႃး။ ၼႂ်းတီႈပေႃးတီႈလၢတ်ႈၵႂႃႇ ယႃႇပေႁႂ်ႈမၼ်းတိူဝ်ႉၽႂ်ၵေႃႈလႄႈၶႃႈ ၼၢင်းဝႃႈႁဝ်းသင်ႇတေႃႇၵႂၢမ်းၸၢပ်ႈပၼႃႇ။ ပေႃးဝႃႈၼၢင်း လၢတ်ႈၺႃးမႅၼ်ႈၸိူမ်းသၢင်ႈတေႃႇ ၼႆၵေႃႈၼေႃႈ ၼုမ်ႇမၢဝ်ႇတႆးၶႅၼ်းၵေႃႈၶႂၢင်ႉပၼ် ယႃႇၸႂ်ၸႃႉလႄႈၼႃႇ ပေႃးၼၼ်ၼေႃႈ မိူဝ်ႈၼႆႉ မိူဝ်ႈၼႆႉၼေႃႈ။ သင်ဝႃႈၼႆ တီႈမၢဝ်ႇတႆးၼႆႉ ၵွပ်ႈပိူဝ်ႈမၼ်းဢီႈဝႃႈ ၵမ်ႈၽွင်ႈသမ်ႉ ဢွၵ်ႇလႄႇမိူင်းၸိုင်ႈထႆးၵႆ သင်ဝႃႈၵမ်ႈၽွင်ႈသမ်ႉ လီၶႃႈယၢပ်ႇႁပ်ႉၵၼ် ဝၼ်းမိူင်းဝႃႈၼႃႇ သီႇရိၸွင်ႇဝႃႈ ၸမ်ၸဝ်ႈၵေႃႈတၢမ်းၸႂ်။ မၢင်ၵေႃႉၼႆႉသမ်ႉ ဢွၼ်မိူင်းတၢင်းလဝ်ႈတၢင်းယႃႈ မၢင်ၵေႃႉၼႆႉၵေႃႈ ပဵၼ်ၼႃႈၶႃႈလိပ်းပိူၼ်ႈ တဵၵ်းမႃးၸႂ်ႉသီႇလီႇၼွမ်ႉ ပေႃးၸႂ်မႃးငွၵ်ႈႁူဝ်ယဝ်ႉ။ တိူၼ်ၼႃႈႁူႉၼေႃႈ လုၵ်ႈတႆး ၼႆႉၼေႃႈ လႆႈမီးဝႆႉလၢႆလွင်ႈ ၶႂၢင်ႉမိူဝ်ႈယၢမ်းတႃႇလဵဝ်ၼႆႉၼေႃႈ မီးၸႂ်လႆႈလွႆးၶႃႈ သၢဝ်လုၵ်ႈတႆးလႆႈမိူဝ်းၵႂႃႇဢဝ်ပိူၼ်ႈ ၶွင်ပိူၼ်ႈၼေႃႈ လုၵ်ႈတႆးဢမ်ႇတႃႇဝၼ်းၶၢမ်ႇ ၵႂႃႇမႃးၽွင်ႈဢဝ် မၢင်ပွၵ်ႈမႃးၵေႃႈ ယိၼ်းတိုဝ်ႉၸႂ်ၶဝ် ၶဝ်တီႈၼေႃႈၸဝ်ႈ ၼေႃႈၸဝ်ႈၼေႃႈ။ ၵႅၼ်ႇ ၵိုတ်းဝႆႉၼမ်ယဝ်ႉၼေႃႈ ၼွင်ႉသူၺ်ႇယွင်ႇ။ ပီႈၼွင်ႉ ၼႆႉသၢဝ်လုၵ်ႈတႆး သမ်ႉပေႃးလႆႈမိူဝ်းၵႂႃႇပွင် ပိူၼ်ႈဢဝ်တၢင်းၶိုၼ်း လႆႈတူၵ်းယၢပ်ႇတူၵ်းၶၢၼ်။ မၢင်ၵေႃႉၼႆႉၵေႃႈ မၼ်းၵုမ်ႇမိူဝ်းမိူင်းတၢင်းလဝ်ႈတၢင်းယႃႈမဝ်း ယူႇႁဵတ်းၸိူင်ႉမဵဝ်းၼၼ်ႉ ဢိူဝ်ႈၼႃႈ ဢိူဝ်ႈၼႃႈၼေႃႈ။ သင်ဝႃႈ မဝ်တႆးထွမ်ႇၵေႃႈထွမ်ႇတႃႉ ၵူၼ်းၵျႃႉပိူၼ်ႈဢဝ်ယႃႈမဝ်းမႃးပွႆႇပၼ်ႁဝ်းလႄႈ မဝ်းမႃးသွမ်ႇမႃးၵၼ်။ မဝ်တႆးၼႆႉၵေႃႈ ပေႃးဢမ်ႇဝူၼ်ႉၵႂႃႇၵႂၢင်ႈ ဢမ်ႇယၢင်ႈၵႂႃႇယႂ်ႇ ၵုမ်ႇဢဝ်ယႃႈလုတ်ႈသႂ်ႇလုတ်ႈသႂ်ႇ ပၼ်ႁဝ်းတႆးလႄႈ တူၵ်းယၢၵ်ႈတူၵ်းငပ်ႉၽၢၼ်။ ဢၼ်ၼႆႉ ႁိုဝ်သမ်ႉမီးပေႃႈမီးမႄႈဝႃႈၼေႃႈ၊ ႁိုဝ်သမ်ႉမီးလုၵ်ႈမႄႈ တႃႇတေၶႃႈဢဝ်တီႈ မဝ်တႆးၼႆႉ ႁဵတ်းဝႃႈၸႃႉၼႃႇ ပေႃးလႆႈၵိၼ်သီႇပီႇယႃႇ လႄႈၼွၼ်းၼမ်ႉယဵၼ်လႄႈ ႁဵတ်းဝႃႈ ပေႃးလႆႈၵိၼ်သီႇပီႇယႃႇ ၼမ်ႉသႂ်တႃ ႁဵတ်းဝႃႈ မၼ်းၼႆႉ ၵႅၼ်ႇၵွႆၸိုၼ်ႈသႅင်။ ၵၢင်ႁူဝ်ပၢႆလႄႈၺႃး ထႅင်ႈမၼ်းယႃႈမႃးယႃႈၽိၼ်ႇ ၽိူၵ်ႇဢႃႈ ၵုမ်ႇၵႃႈမိူဝ်ႈၵူႈမိူဝ်ႈဢိူၵ်ႇ ႁဵတ်းၸိူင်ႉၼၼ်ယဝ်ႉ ၼွမ်းတၼ်းလႅဝ် လုၵ်ႈမေးႁူမ်ႈၶၢင်ႈၵေႃႈ မိူင်းၸိုင်ႈတႆး ၸွင်ႇႁၢမ်းမႃးႁၢင်ႈႁၢမ်းႁေႃ ယဝ်ႉၼေႃႈ ယဝ်ႉၼေႃႈၼေႃႈ။ သင်ဝႃႈၼႆတႄႉ သူၺ်ႇယွင်ႇၼႃႇ သင်တီႈၽိူဝ်ႇလႃႇ သႃႇသၼႃႇၵေႇယဝ်ႉၼႃႇၼေႃႈ။ ဢၼ်လုၵ်ႈတႆးၵေႃႈ ပဵၼ်ၵႂႃႇၼေႃႈ ၵူႈမဵဝ်းဢၼ်။ ၼႆႉၼႆႉ မိူၼ်ၼင်ႇ ၶုၼ်သၢင်ႇ ပီႈၵူၼ်းၼႃႇ ၵတ်းၵူၼ်းၼႃႇ ၶၼ်ၼႃႇ ၼႆသမ်ႉ ပေႃးလႆႈမီးယူႇလၢႆမေး ၶႂ်ႈလၢႆမေး။ မိူဝ်ႈလဵဝ်ၼႆႉတႄႉ ၵွပ်ႈပိူဝ်ႈ ၽူႈယိင်းၼမ်ၼႃႇ ၽူႈၸၢႆးဢမ်ႇလွၼ်ႉၵၼ်လႆႈ ၸင်ႇဝႃႈ ၼေႃႈ တေႃႇၸွင်ႇသမ်ႉ ပေႃးလႆႈဢဝ်လုၵ်ႈတႆး ၵႂႃႇပဵၼ်ပိူၼ်ႈၶိုၼ်း။ ပေႃးဝူၼ်ႉဢဝ်ၼႂ်းမိူဝ်းၼႃႈ ၶႅၼ်းတေႃႇၸႂ်ယဝ်ႉ ဢၼ်ၵေႃႈၸၢႆး ႁႂ်ႈႁတ်းသမ်ႉၼေႃႈလႆႈ ထိင်းဢႃႈၶၢမ်ႇ ၼေႃႈ ႁၢပ်ႇႁၢမ်ႇဝၢၼ်ႈမိူင်း ႁူႉတၼ်း ႁႂ်ႈလႆႈပဵၼ်ၼႃႈႁူဝ်မိူင်းႁူဝ်မေး ႁူႉၸၢင်ႈဢဝ်လုၵ်ႈမေး တီႈမၢၼ်ႈယႃႈ သေၶႃႈၼေႃႈ ၼွင်ႉယိင်း ပီႈငိၼ်းမွင် ၼေႃႈ ၼွင်ႉယိင်း ပီႈငိၼ်းၵွင် လႃႈၼႆႉ လႃႈၼႆႉၼေႃႈ။ သင်ဝႃႈ ၸိူဝ်းႁဵတ်းသိုၵ်းႁဵတ်းႁၢၼ် တေဢမ်ႇသုမ်းပၢၼ်သုမ်းလႃး ၼႆႉၼႆႉ ၸိူဝ်းႁဵတ်းသိုၵ်းႁဵတ်းႁၢၼ် ဢမ်ႇသုမ်းပၢၼ်ၼၼ်ႉလႃႈ မိူၼ်ၼင်ႇဢၼ်ပဵၼ်မႃးသူယႃႈ ၸိူဝ်းၼၼ်ႉၵူၺ်းၶႃႈ မၼ်းၵေႃႈႁၢမ်ႈပႃႇလႃႇပဝ်ႇ မေႃမီးၵႃႈၽူဝ်ၶၼ်။ ဢၼ်ၼႆႉ မၢင်ၸၢဝ်ႈၸိူဝ်းသမ်ႉ ပဵၼ်ၼႂ်းယၢမ်းငိုၼ်းယၢမ်းၶမ်း ယၢမ်းပေႃးဢွၵ်ႇယၢၼ်ဝၢၼ်ႈမိူင်းတႆး။ မၢင်ၵေႃႉသမ်ႉ ၵူဝ်လႆႈမိူဝ်းၶၢမ်ႇႁၢမ်ႈႁၢပ်ႇ ၵူဝ်လႆႈၶၢမ်ႇယၢပ်ႇ ယွၼ်ႉၵၢၼ်ဝၢၼ်ႈမိူင်းၼေႃႈ ၽူႈၸၢႆးၸင်ႇဢွၼ်ၶဝ်ႈမိူင်းထႆး။ လုၵ်ႈတႆးသမ်ႉၶႂၢင်ပိူဝ်ႈ ၼေႃႈ လႆႈသဝ်းႁူမ်ၸွမ်း ၸိူဝ်ႉၶိူဝ်းပိူၼ်ႈမႃးၶီႇၼႅၵ်ႈ လႆႈတဵၵ်းပေႉၵိၼ်လႄႈ ႁဝ်းၵေႃႈ ၼေႃႈ ဢမ်ႇၶႂၢင်လႆႈလိူဝ်လီၼေႃႈ ၸွင်ႇပဵၼ်သဵတ်ႈၸႃႇမၢၼ်ႇ ၶဝ်လႆႈၼွၼ်းၵေႃႈၼွၼ်း ၵူႈပွင်ၵၼ် ၸွင်ႇပေႃးလႆႈပွင် ၸိူဝ်ႉၶိူဝ်းပိူၼ်ႈႁဵတ်းၼၼ်ၼႃႇ ၼွင်ႉၵေႃႉ ၼွင်ႉၵေႃႉၼေႃႈ။ သင်ဝႃႈၼႆတႄႉၵေႃႈ ပိူဝ်ႈႁဝ်းၵေႃႈ လႄႈၼႂ်းသဝ်းပႃႇ ၵိုၵ်းသေၸိူဝ်းပိူၼ်ႈ ၶိူဝ်းပိူၼ်ႈမၢၼ်ႈယႃႈ ဢမ်ႇၶႂၢၼ်ဝႆႉလႄႈၼေႃႈ ႁူႉတီႈလႆႈပွင်ၵၼ်ယဝ်ႉၼေႃႈ။ ဢၼ်ၼၼ်ႉ လႆႈငိၼ်းမႃးသိုဝ်ႈလၢႆတီႈ သဵင်မီးတႆးၵႃႈတင်းသဵင်ဢၼ်ၼေႃႈ။ ၸိူဝ်းပႆႇပဵၼ်ၵေႃႈ ၶႅၼ်းတေႃႈသတိသႂ်ႇ ၼႂ်းတီႈၸႂ်တီႈၶေႃး လႄႈၼေႃႈ ၵေႃႉၶုၼ်ပီႈ ၸိူဝ်းလႆႈၵိၼ်လဝ်ႈၵိၼ်ယႃႈ ၼႆၵေႃႈ ၶႅၼ်းတေႃႈမီးဝူၼ်ႉမီးသွၼ်ၼႃႇ ၸိူဝ်းလႆႈၵိၼ်ယႃႈ ၼႆၵေႃႈၼေႃႈ တေႃႇပႆတူၵ်းပလိၼ်ၵွၼ်ႇ ၶႅၼ်းတေႃႈမီးတူဝ် ၶႅၼ်းတေႃႈမီးၸႂ် ၶႃႈၼႃႈ ၶႃႈၼႃႈၼေႃႈ။ သင်ဝႃႈၼႆတႄႉ ပိူၼ်ႈၶႂ်ႈႁႂ်ႈ ၶဝ်ဝႃႈယႃႇၸႂ်ႈႁႂ်ႈၶႂၢင်ႉ ပိူၼ်ႈၶႂ်ႈႁႂ်ႈၶဝ်မီးတူၵ်းတႅမ်ႇ တူၵ်းယႃႈတူၵ်းမၢင် ဝၢင်းမိူဝ်ႈယၢမ်းၵေႃႈလႄႈ ၽူႈၸၢႆးသမ်ႉဢဝ်ယႃႈမႃးဢွႆႈဝႃႈ ၽူႈယိင်းသမ်ႉဢဝ် ၸိူဝ်ႉၶိူဝ်းပိူၼ်ႈမႃးပွႆႇႁဵတ်းထႅင်ႈၽူဝ်ႁဝ်း။ လုၵ်ႉဢဝ်ၼႆႉၵႂႃႇၼႃႈ သတိတႃႉၼေႃႈ လုၵ်ႈတႆးၵႃႈတၢင်းသဵင်ႈဢႃႈၼေႃႈ ၽူႈၶဵၼ်ၵႅမ်ဢဝ်ႁႂ်ႈႁဝ်းမဝ်း။ သူဝူၼ်ႉယၢဝ်းၼႃႇၼေႃႈ သူႁဝ်းၼႆႉယႃႇသွၼ် ပေႃးဝႃႈႁဵတ်းၵႂႃႇၼေႃႈ သူလုၵ်ႈဢွၼ်ႇ ႁဝ်းၼႆႉမၼ်းၵေႃႈတေလႆႈတူၵ်းၶီ ၼေႃႈ ဝၢၼ်ႈမိူင်းၸိုင်ႈတႆး ဢမ်ႇၶိုၼ်းလႆႈၵိူဝ်းလီ ၶႃႈယဝ်ႉ ၶႃႈယဝ်ႉၼေႃႈ။ သင်ဝႃႈၼႆတႄႉ ဝူၼ်ႉဢဝ်လီလီ ဝူၼ်ႉဢဝ်လွႆးလွႆးၼေႃႈ တူဝ်သုင်တူၺ်းၼႆႉ မၢဝ်ႇတႆးၵေႃႈ လူဝ်ႇလႆႈမီးတူဝ် ၸဝ်ႈတႆးဝၼ်းၸွင်ႇယႂ်ႇၵေႃႈ သတိၼႃႇ လုၵ်ႉဢဝ်ၼႆႉၵႂႃႇၼႃႈ ယႃႇဢဝ်ၸိူဝ်ႉၶိူဝ်းပိူၼ်ႈႁဵတ်းၸဝ်ႈႁဵတ်းၼႃႈၽေႃႈ။ သူလႄႈ ၽွမ်ႉၵၼ်လႄႈ မီးတႃႉ မီးၽဝတႆးလႄႈ ၶိုၼ်ႈမႃးသုင်မႃးၶႃႈလႄႈ ဢေႃႈ ၼႃႈ ၽွမ်ႉၵၼ်လႄႈ ၼေႃႈ ၼႆႉမီးၽဝတႆးႁႂ်ႈၶိုၼ်ႈမႃးသုင်ဢႃႈ။ မိူဝ်ႈၽွင်းတေႃႈလဵဝ်ၼႆႉ မိူၼ်ၵေႃႉႁၼ်ၵေႃႉသိုၵ်း ႁၵ်ႉဝၢၼ်ႈႁၵ်ႉမိူင်းၼႆႉၼေႃႈ ပီႈတင်းသဵင်ႈဢသဝ်း သူလႄႈႁဝ်းၸွႆႈၵၼ်ႁၢပ်ႇ သူလႄႈႁဝ်းၸွႆႈၵၼ်ၵႂႃႇတၢင်းယၢပ်ႇ ဝၼ်းၼိုင်ႈမၼ်းႁူႉတေလႆႈတၢင်းမဝ် ၼေႃႈ ၸိုင်ႈတႆးဢွၼ်ႇ မိူင်းလႆႈမီးႁင်းႁေႃၼႆႉ ႁဝ်းၵေႃႈၶိုၼ်းဢဝ်ၵွၼ်ႇၼေႃႈ ၵွၼ်ႇၼေႃႈ။ ဢေႃႈၶႃႈ မီးၸိူင်ႉၼၼ် ၼၢင်းသူယွင်ႇႁဝ်းၶႃႈ တွၼ်ႈယွၼ်းသူးထိုင်မႃး ယွၼ်ႉသင်လႄႈ သၢဝ်တႆးမီးတင်းၼမ် မၢဝ်ႇတႆးသမ်ႉဢမ်ႇဢဝ် ဢၼ်ဝႃႈၼၼ်ႉ ယွၼ်ႉပိူဝ်ႈမၢဝ်ႇတႆးႁဝ်း မၢင်ၸိူဝ်းၼႆႉ ဝူၼ်ႉၽိတ်းၼႆၶႃႈၼေႃႈ၊ မၢင်ၸိူဝ်းတႄႉၵေႃႈ ၵူၼ်းလီယူႇၼႆ၊ ဢၼ်ၵူၼ်းလီသမ်ႉ ၽူႈယိင်းႁဝ်း ႁိမ်ၵၼ်ဢဝ်ၶဝ်ၼႆ၊ ဢၼ်ၵူၼ်းဢမ်ႇလီသမ်ႉၼႆ ယွၼ်ႉသင်လႄႈ ဢမ်ႇလီၼႆ မၢဝ်ႇတႆးႁဝ်း ဢမ်ႇလီတႄႉ ဢမ်ႇၸႂ်ႈၼႆ ပိူၼ်ႈဢဝ် ၵူၼ်းၵႄႇၼႆႉ ပိူၼ်ႈဢဝ်ယႃႈမႃႉမႃးဢွႆႇၼႆၶႃႈၼေႃႈ၊ ယွၼ်ႉပိူဝ်ႈ ပိူၼ်ႈႁဵတ်းႁႂ်ႈႁဝ်းဢမ်ႇလီၵူၺ်းၶႃႈ။ ႁဝ်းၶႃႈတႄႉ ၵိူတ်ႇမႃးပဵၼ်လုၵ်ႈပေႃႈမႄႈၵူၼ်းလီယူႇၶႃႈ၊ ႁဝ်းၶႃႈမီးၵႃႈမီးၶၼ်ယူႇၶႃႈ။ ၽူႈၸၢႆးႁဝ်းၶႃႈ သၢမ်ပုၼ်ႈၼႆႉ ပုၼ်ႈၼိုင်ႈသမ်ႉ လႆႈႁၢပ်ႇၵၢၼ်မိူင်းၼႆ ၸင်ႇဝႃႈ ဢမ်ႇမီးတွၼ်ႈတႃႇႁဝ်းသၢဝ်တႆး တႃႇတေပဵၼ်ၵူပ်ႉပဵၼ်ၵူႈ လုၵ်ႉဢဝ်ၼႆႉၵႂႃႇၼႃႈ။ သၢဝ်တႆးႁဝ်းၶႃႈၵေႃႈ ၶိူဝ်းပိူၼ်ႈၼႆႉ ယႃႇပေႁႂ်ႈလႆႈမႃးၶုပ်ႇႁူဝ်ႁဝ်းၼႆၶႃႈၼေႃႈ။ ပိူၼ်ႈမီးငိုၼ်းၶႃႈၵေႃႈ ၸူဝ်ႈႁဝ်းၶႃႈၼႆႉၵူၺ်းၼႆ ၸူဝ်ႈလုၵ်ႈၸူဝ်ႈလၢင်းႁဝ်းၶႃႈ ၵူဝ်လႆႈယိၼ်းပဵၼ်ၶိူဝ်းပိူၼ်ႈ ၵူဝ်ဝၢၼ်ႈႁဝ်း မိူင်းႁဝ်းလႆႈလူႉလႆႈႁၢႆၼႆ။ ဢၼ်ပဵၼ်မၢဝ်ႇတႆးႁဝ်းတင်းသဵင်ႈၼႆႉၵေႃႈ ယႃႇပေၵုမ်ႇမဝ်းမိင်းၸွမ်း ယႃႈၽိၼ်ႇယႃႈမႃႉ ယႃႈပင်းၼႆၶႃႈၼေႃႈ။ ၸွႆႈၵၼ်ႁၢပ်ႇၵၢၼ်မိူင်းႁဝ်း ၸွႆႈၵၼ်ႁၵ်ႉပေႃႈမႄႈတႆးႁဝ်းသေၵမ်းၼႆ ၼွင်ႉယိင်းသူယွင်ႇၼႆႉ ႁႂ်ႈလႆႈမီးတၢင်း